မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉ ဢၼ်ၵိူတ်ႇၶိုၼ်ႈ ဝႃႈၼင်ႇၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ် လႆႈယိၼ်းသဵင်ႁွင်ႉ သဵင်ႁႆႈ သဵင်မႃႁဝ်ႇမႃႁွၼ် ၶမ်ႈၶိုၼ်းဝၼ်းသိၼ်ၼႆၶႃႈ။ ၽိူဝ်ႇဝႃႈတိုၼ်ႇမႃးၵေႃႈ လႆႈႁူပ်ႉထူပ်းႁၼ်ဝႃႈ ပဵတ်းဝႃႈ ၵႂၢႆးဝႃႈ တီႈဢၼ်ၵူၼ်းဝၢၼ်ႈၶဝ်လဵင်ႉဝႆႉၼၼ်ႉ လူႉသဵင်ႈၵႂႃႇၼႆၶႃႈ။ ၼႆႉၵေႃႈ ယုမ်ႇယမ်ဝႃႈ ပဵၼ်ၽိူဝ်ႉပဵၼ်ၽီ ဝႃႈၼင်ႇၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ် လၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025 ၶႃႈ။ ဢၼ်ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈ ၶဝ်ၵေႃႈလႆႈမႃးတႅမ်ႈတၢင်ႇ လွင်ႈတၢင်းပိူင်ပဵၼ် ၼႂ်းၶမ်ႈၶိုၼ်းဝၼ်းသိၼ်ၼႆၶႃႈၼေႃႈ။ ၶဝ်လၢတ်ႈၼႄဝႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 9 မူင်းၸိူဝ်းၼႆႉၶႃႈၼေႃႈ မီးၵူၼ်းဝၢၼ်ႈၶဝ်လၢတ်ႈဝႃႈ လႆႈယိၼ်းသဵင်ႁွင်ႉသဵင်သႅၼ်ႇၶႃႈၼေႃႈ တီႈႁိူၼ်းမၼ်းၼၢင်းၼႆၶႃႈၼေႃႈ။ သဵင်ႁွင်ႉသဵင်သႅၼ်ႇ ပေႃးယဝ်ႉၵေႃႈ သဵင်မႃႁဝ်ႇမႃႁွၼ် ၸိူဝ်းၼႆႉ ပႄႇၸႂ်ပႄႇၶေႃးယဝ်ႉ။ ၵူၼ်းတီႈၼႂ်းမူႇဝၢၼ်ႈၶဝ်ၼႆႉၵေႃႈ လႆႈယိၼ်းၵၼ်တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈမိူင်းလႅင်းမႃးၼႆ ဢမ်ႇၸႂ်ႈ ပိူၼ်ႈၵေႃႈဢွၼ်ၵၼ်မႃးတီႈႁိူၼ်းၶဝ်သေၵေႃႈ မႃးတွင်ႈမႃးထၢမ်ဝႃႈ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉ သူၽိတ်းမေႃးၵၼ်ႁႃႉ ႁဵတ်းသင်လႄႈ သဵင်ႁွင်ႉသဵင်ႁၢင်ႈ သမ်ႉပေႃးပၼ်းလူင်ဝႆႉလႃႇ ႁဵတ်းၼႆၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ဢမ်ႇလႆႈမီးလွင်ႈၽိတ်းမေႃးဢီႈသင်ၵၼ်ၶႃႈ ႁဵတ်းၼႆၼႃႇ။ ၵမ်းၼႆႉ ၵူၼ်းဝၢၼ်ႈဢၼ်ႁိူၼ်းၶဝ်တိတ်းၸပ်းၵၼ် ႁူမ်ႈပႃးထိုင် ၽူႈၸွႆႈၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လၢတ်ႈဝႃႈ လႆႈယိၼ်းသဵင်ႁွင်ႉသဵင်သႅၼ်ႇ သဵင်လင်မေႃး လုၵ်ႉတီႈႁိူၼ်းမၼ်းၼၢင်းမႃးတႄႉ ႁဵတ်းၼႆၼၼ်ႉၼႃႇၼေႃႈ။ လိူဝ်သေၼၼ်ႉၵေႃႈ ယင်းမီးၵူၼ်းႁၼ်ဝႃႈ မီးငဝ်းလမ်လမ်ၶႃႈၼေႃႈ ပႆယူႇႁိမ်းႁွမ်းၸိူဝ်းတီႈႁိူၼ်းၶဝ်ၼၼ်ႉ ႁဵတ်းၼႆဢေႃႈ။ ၼၢင်းသၢဝ်သူမ်ၶိတ်ႉၶႃႈ မၼ်းၼၢင်းလၢတ်ႈၼႄဝႃႈ မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼၼ်ႉတႄႉၵေႃႈ တီႈႁိူၼ်းၶဝ်ၼႆႉ ဢမ်ႇလႆႈမီးလွင်ႈၽိတ်းၽႅၵ်ႇမေႃးၵၼ်သင်သေမဵဝ်းၼႆၼေႃႈ။ ၵူၺ်းၵႃႈဝႃႈ ယွမ်းႁပ်ႉဝႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈပၢၼ်ပေႃႈၶဝ်ၼၼ်ႉၼႆ ပေႃႈၶဝ်ၼႆႉပဵၼ်သြႃႇမေႃၽီ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးလင်ႁေ ပေႃႈၶဝ်သဵင်ႈၵႂႃႇယဝ်ႉၼၼ်ႉၼႆ ၶူဝ်းၶွင်ၸႂ်ႉတိုဝ်း ၵူႈသမ်ႇသႅၼ်းပိူင် ဢၼ်ပေႃႈၶဝ်မီးဝႆႉၸႂ်ႉတိုဝ်းယူႇမိူဝ်ႈၽွင်းၼၼ်ႉၵေႃႈ ၶဝ်ၼႆႉၵေႃႈ လႆႈဢဝ်ဢွၵ်ႇၵႂႃႇပႅတ်ႈသဵင်ႈမူတ်းၼၼ်ႉၼႃႇၼေႃႈ ဢမ်ႇဝႆႉတီႈၼႂ်းႁေႃၼႂ်းႁိူၼ်းဢီႈသင်ၸိူင်ႉၼႆၶႃႈ။ လႄႈ တူဝ်မၼ်းၼၢင်းၼႆႉၵေႃႈ ယင်းယၢမ်ႈႁၼ် မိူၼ်ၸိူင်ႉၼင်ႇႁူၺ်ၾႆးၼႆႉၶႃႈၼႃႇ မိူၼ်ၸိူင်ႉၼင်ႇႁိင်ႇႁွႆၼႆႉၶႃႈ။ မိူၼ်ၼင်ႇဝႃႈ ပိဝ်ၵႂႃႇပိဝ်မႃးဝႃႈသင်ဝႃႈ ၸိူဝ်းၼႆႉ ႁိမ်းႁွမ်းဝၢင်းႁိူၼ်းၶဝ်ၼႆႉ မၼ်းၼၢင်းၵေႃႈႁၼ် ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းၼၼ်ႉၶႃႈၼႃႇ ၶၢဝ်းယၢမ်းၵၢင်ၼႂ် ၸဝ်ႉၸဝ်ႉ မွၵ်ႈ 4 မူင်းၼႆႉၶႃႈ မၼ်းၼၢင်းတိုၼ်ႇမႃးႁုင်ၶဝ်ႈ ၵေႃႈႁၼ်ဢၼ်ပဵၼ်ႁူၺ်ၾႆး တူင်ႇၾႆးၼႆႉၶႃႈၼႃႇ လွႆးၵႂႃႇလွႆးမႃး မိူၼ်ၸိူင်ႉဝႃႈ ပိဝ်ၵႂႃႇပိဝ်မႃးၼႆႉ မိူၼ်ၼင်ႇႁိင်ႇႁွႆၼၼ်ႉၶႃႈၼႃႇ။ ယဝ်ႉၵေႃႈ ယူႇယူႇၵေႃႈႁၢႆၵႂႃႇ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းမီးၵူၼ်းႁၼ်မၼ်းၼၢင်းၼႆႉ ၵႂႃႇႁႃၵူၼ်းတီႈၼႂ်းမူႇဝၢၼ်ႈ ႁဵတ်းၼႆၶႃႈ။ ၵမ်းၼႆႉ ပိူၼ်ႈၵေႃႈမႃးထၢမ်မၼ်းၼၢင်းဝႃႈ ႁဵတ်းသင် မိူဝ်ႈၶမ်ႈၶိုၼ်းၼႆႉ သူၵႂႃႇႁႃၵေႃႉၼၼ်ႉၵေႃႉၼႆႉႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ဢမ်ႇလႆႈၵႂႃႇႁႃၽႂ် ၸိူင်ႉၼႆ။ ပိူၼ်ႈၵေႃႈတူၵ်းၸႂ်ၶႃႈ။ ယဝ်ႉၵေႃႈ ၶဝ်ၵေႃႈယုမ်ႇယမ်ဝႃႈ မၼ်းလႅပ်ႈတေပဵၼ်ၽိူဝ်ႉလႅၵ်ႈၼႃႈၼႆၼေႃႈ မိူၼ်ၼင်ႇဢၼ်ၵႂႃႇၼၼ်ႉပဵၼ်ၽီၽိူဝ်ႉ ၸိူင်ႉၼႆ။ ၵူၺ်းၵႃႈဝႃႈ တူဝ်ၵူၼ်းတႄႉတႄႉၵေႃႈဢမ်ႇၵႂႃႇ ၵူၺ်းၼႃႇဝႃႈ ၶဝ်ႁဵတ်းဢသင်ပဵၼ်ၵူၼ်းၵေႃႉၼၼ်ႉ ႁဵတ်းၼႆ။ ၽိူဝ်ႉလႅၵ်ႈၼႃႈ ၽီပွပ်ႇလႅၵ်ႈၼႃႈၼႆဝႃႈၼႃႇ ၶဝ်ဝႃႈၼႆ။ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 17 ပီၼေႃႈ ၵေႃႈပဵၼ်လၢၼ် ၵေႃႈလၢတ်ႈဝႃႈ လွင်ႈလပ်ႉလပ်ႉၸိူင်ႉၼႆၼႆႉ မၼ်းၵေႃႈ ၶဝ်ၵေႃႈယၢမ်ႈႁၼ်ယၢမ်ႈမီးယူႇၼၼ်ႉၶႃႈၼႃႇၼေႃႈ။ ႁဵဝ်းလႄႈ ဢၼ်ပိူၼ်ႈႁၼ်ဝႃႈ ၼၢင်းၼၼ်ႉၵႂႃႇႁႃပိူၼ်ႈၼႆၼၼ်ႉ မၼ်းလႅပ်ႈတေပဵၼ်ၽိူဝ်ႉလႅၵ်ႈၼႃႈ ၸိူင်ႉၼႆဢေႃႈ။ မိူၼ်ၼင်ႇဝႃႈ ဢဝ်ၼႃႈပိူၼ်ႈမႃးသႂ်ႇႁေ ၵႂႃႇတႂ်ႈၵႂႃႇၼိူဝ်ၵႂႃႇႁၢင်ႈၼႆ ၵူၺ်းၵႃႈဝႃႈ တူဝ်တႄႉတႄႉၶွင်ပိူၼ်ႈတႄႉၵေႃႈ မီးဝႆႉယူႇတီႈႁိူၼ်းၵူၺ်း ႁဵတ်းၼႆၼေႃႈ။ ႁဵတ်းလႄႈ မၼ်းၸၢႆးၼႆႉၵေႃႈ ယၢမ်ႈႁၼ်ငဝ်းလမ်လမ်ၼႆႉ ယူႇဝႆႉယူႇတီႈႁိမ်းႁွမ်းႁိူၼ်းၶဝ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းဝၢၼ်ႈထႅင်ႈၵေႃႉၼိုင်ႈၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ မိူဝ်ႈၶမ်ႈၶိုၼ်းဝၼ်းသိၼ်တီႈပူၼ်ႉမႃးၼၼ်ႉၶႃႈ တီႈႁိူၼ်းၶဝ်ၼၼ်ႉၵေႃႈ မီးသဵင်ႁွင်ႉသဵင်သႅၼ်ႇၼေႃႈ ပဵၼ်ၸႂ်ပဵၼ်ၶေႃး မိူၼ်ၸိူင်ႉဝႃႈ သမ်ႉပေႃးၶႂ်ႈတူၵ်းၸႂ်လူင်ဝႆႉ ႁဵတ်းၼႆၼႃႇ။ ၽိူဝ်ႇဝႃႈ ၵၢင်ၼႂ်ၸဝ်ႉမႃးၼႆ ၶဝ်ၵေႃႈထၢမ်တူၺ်း ဢၼ်ပဵၼ်ၽူႈၸွႆႈၽူႈယႂ်ႇဝၢၼ်ႈၼႆၵေႃႈ လႆႈယိၼ်းမိူၼ်ၵၼ်ၼႆဝႃႈၼႃႇ။ မၼ်းပွင်ႇဝႃႈ ၵူၼ်းဝၢၼ်ႈတီႈၼႂ်းမူႇဝၢၼ်ႈၼၼ်ႉ ပိူၼ်ႈၵေႃႈလႆႈယိၼ်းသဵင်ၸိူင်ႉၼႆၼႆႉ မိူၼ်ၵၼ်ႁဵတ်းၼႆဢေႃႈ။ ယဝ်ႉၵေႃႈ ၶဝ်ၵေႃႈလၢတ်ႈဝႃႈ တီႈမူႇဝၢၼ်ႈၶဝ်ၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယၢမ်ႈၵိူတ်ႇၶိုၼ်ႈပိူင်ပဵၼ်လၢၵ်ႇလၢၵ်ႇလၢႆးလၢႆးၸိူင်ႉၼႆမႃး လၢႆပွၵ်ႈလၢႆၵမ်းယဝ်ႉ ႁဵတ်းၼႆၶႃႈၼႃႇ။ ႁဵတ်းၼႆႁေလႄႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇတွင်ႈထၢမ် ပေႃႈထဝ်ႈမႄႈၵႄႇ တီႈၼႂ်းမူႇဝၢၼ်ႈၼၼ်ႉၶႃႈၼေႃႈ။ ပေႃႈထဝ်ႈမႄႈၵႄႇၶဝ်ၼႆႉၵေႃႈ ၶႆႈၼႄ ဢသိုၵ်းဢပိုၼ်းၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈၽိူဝ်ႉၽီဝႃႈ ပိူဝ်ႈသင်ဝႃႈ ၸိူဝ်းၼႆႉၼႆၶႃႈ ၶဝ်ၵေႃႈလၢတ်ႈၼႄဝႃႈ ၽိူဝ်ႉၽီဢၼ်ဝႃႈၼႆႉ တေမီးယူႇ သီႇမဵဝ်းၼႆဝႃႈၼႃႇ သီႇမဵဝ်း သီႇသၢႆၸိူဝ်ႉၽၼ်းၼႆၶႃႈဢေႃႈ။ သၢႆၸိူဝ်ႉၽၼ်းၼိုင်ႈၼႆႉတႄႉၵေႃႈ ၶဝ်ႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ ပွပ်ႇၼႆၼႃႇ ၵူၺ်းၼႃႇ ၶႃႈဝူၼ်ႉဝႃႈ ၵႂၢမ်းတႆးႁဝ်းတႄႉၵေႃႈ လႅပ်ႈတေပဵၼ်ၽိူဝ်ႉၼေႃႈ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ။ ဢေႃႈ ၶဝ်ဝႃႈ ၽိူဝ်ႉၸိူဝ်ႉသၢႆၸိူဝ်ႉၶိူဝ်း ဢၼ်ဝႃႈၼႆႉသမ်ႉၼႆႉ မၼ်းတေမႃးၸွမ်းသၢႆ မိူၼ်ၸိူင်ႉဝႃႈ မႃးၸွမ်းသၢႆၸိူဝ်ႉၶိူဝ်း မႃးၸွမ်းသၢႆလိူတ်ႈ ဢၼ်လုၵ်ႉတီႈပေႃႈမႄႈမႃး ႁဵတ်းၼႆၶႃႈၼေႃႈ။ ပေႃးဝႃႈပဵၼ်ၽီပွပ်ႇ ၽိူဝ်ႉၽီဢၼ်ၼႆႉတႄႉၵေႃႈ မၼ်းတေဢမ်ႇပေႃးၵျၢမ်းၼႆၶႃႈၼႃႇ။ ပေႃးဝႃႈၶဝ်ယူႇတီႈၼႂ်းမူႇဝၢၼ်ႈၼႆႉ မၼ်းၸႂ်ႈ ႁိူၼ်းၶဝ်ၼႆႉၵေႃႈ ၶဝ်ၵေႃႈတေယူႇတီႈႁိူၼ်းၶဝ် ႁဵတ်းၼၼ်ၵူၺ်းၼေႃႈ။ ၶဝ်ၵေႃႈတေဢမ်ႇပေႃးၵႂႃႇႁဵတ်းႁၢႆႉၽႂ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶဝ်ၵေႃႈတေယူႇဝႆႉတီႈႁိူၼ်းၶဝ်ၼၼ်ႉ ႁဵတ်းၼႆ။ ယဝ်ႉၵေႃႈ ၶဝ်ၵေႃႈတေမီးတၢင်းၵိၼ်တၢင်းယမ်ႉၶွင်ၶဝ် ၸိူဝ်းၼႆႉ ၶဝ်ၵေႃႈတေႁႅၼ်းတေႁၢင်ႈတေလဵင်ႉၵၼ် ႁႂ်ႈယူႇႁိူၼ်းႁင်းၵူၺ်းၶဝ်ၼႆၶႃႈၼေႃႈ။ ပေႃးဝႃႈၶဝ်ဢမ်ႇထုၵ်ႇၺႃးပိူၼ်ႈလိုပ်ႈၵႂႃႇၶႃႈၼေႃႈ မၼ်းတေမီး ဢမ်ႇၸႂ်ႈ မိူၼ်ၼင်ႇၵူၼ်းမီးၽိူဝ်ႉမၢင်ႁိူၼ်းၼႆႉ ပိူၼ်ႈတေဢမ်ႇပၼ်ယူႇၼႂ်းမူႇဝၢၼ်ႈဝႃႈ လိုပ်ႈၵႂႃႇတီႈၼၼ်ႈတီႈၼႆႈ။ ပေႃးဝႃႈၶဝ်ၺႃးလိုပ်ႈႁႅင်းၼႃႇယဝ်ႉ ၶဝ်ဢမ်ႇႁူႉတေလႆႈၵႂႃႇယူႇတီႈလႂ်ႁဵတ်းႁိုဝ်ၼၼ်ႉ မိူဝ်ႈၼၼ်ႉၸင်ႇၶဝ်တေႁဵတ်းတီႈပိူၼ်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းၸိူဝ်းၼႆႉၼႆႉ ၶဝ်ၵေႃႈတေယူႇႁင်းၶဝ်ၼေႃႈ တၢင်းၵိၼ်တၢင်းယမ်ႉ ၶဝ်ၵေႃႈတေလဵင်ႉၼေႃႈ လဵင်ႉၽိူဝ်ႉလဵင်ႉၽီ ၶဝ်ၵေႃႈတေလဵင်ႉလႆႈႁင်းၵူၺ်းၶဝ်ၼၼ်ႉၶႃႈၼႃႇ။ ပေႃးဝႃႈၶဝ်မီးလုၵ်ႈမီးလၢၼ်မႃး လုၵ်ႈၶဝ်ၵေႃႈယႂ်ႇမႃး ပဵၼ်မၢဝ်ႇပဵၼ်သၢဝ်မႃးၼႆ ပေႃးဝႃႈဢဝ်ၵၼ်ၼႆၵေႃႈ တေဢဝ်ၶိုၼ်းၵူၼ်းတီႈပဵၼ်ပွပ်ႇမိူၼ်ၵၼ် ၵူၼ်းမီးၽိူဝ်ႉမိူၼ်ၵၼ် ၶိုၼ်းဢဝ်ၵၼ်ၼႆ တေပဵၼ်ႁဵတ်းၼႆၶႃႈဝႃႈၼႃႇ။ လုၵ်ႈၶဝ်တီႈၵိူတ်ႇမႃးထႅင်ႈၵေႃႈ တေမီးၸိူဝ်ႉသၢႆၽိူဝ်ႉၽီၼႆႉလူင်းၵႂႃႇ ႁဵတ်းၼႆဝႃႈၼႃႇ။ ဢၼ်ၼႆႉပဵၼ်ၸိူဝ်ႉသၢႆထီႉၼိုင်ႈ။ ၸႂ်ႈႁိုဝ် ပီႈၼွင်ႉၶႃႈ မိူၼ်ၸိူင်ႉၽိူဝ်ႉၽီၵေႃႈမိူၼ်ၼႆ ၸွင်ႇမႅၼ်ႈၶႃႈ။ ၽႂ်လႂ်တီႈမီး ၽႂ်လႂ်ႁူႉၼႆၵေႃႈ ၶႆႈၼႄလႆႈၶႃႈၼႃႇ။ ၵမ်းၼႆႉ ႁမ်ႉထီႉသွင် သၢႆၸိူဝ်ႉၽၼ်းထီႉသွင်ၼႆႉသမ်ႉ ပိူၼ်ႈႁွင်ႉဝႃႈ ၽိူဝ်ႉၽီသၢႆၼႆဝႃႈၼေႃႈ။ ဢၼ်ၼႆႉၵေႃႈ လုၵ်ႉမႃးတီႈသၢႆလိူတ်ႈမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ မၼ်းတေပဵၼ်မိူၼ်ၸိူင်ႉဝႃႈ ပေႃးဝႃႈပေႃႈၼႆႉပဵၼ်ပွပ်ႇၶႃႈၼေႃႈ ပေႃႈၼႆႉမီးၽိူဝ်ႉၼႆ တူဝ်ယၢင်ႇပိူင်တႅၵ်ႈမၼ်း မႄႈၵေႃႈ မႄႈသမ်ႉပဵၼ်ၵူၼ်းယူဝ်းယူဝ်း မႄႈၼႆႉဢမ်ႇမီးၽိူဝ်ႉၶႃႈၼေႃႈ။ ပေႃးဝႃႈပေႃႈၵပ်းမႄႈမႃးဢဝ်ၵၼ် တိုဝ်ႉတၢင်းဢၼ်လုၵ်ႈတေပဵၼ်ၽိူဝ်ႉၼႆႉ တေမီး 50-50 ႁဵတ်းၼႆ။ ၵူၺ်းၵႃႈဝႃႈ ပေႃးဝႃႈသၢႆလိူတ်ႈ ၽိူဝ်ႉၶွင်ပေႃႈၼႆႉ မၼ်းၼမ်ႁႅင်းၼႃႇ မၼ်းႁႅင်းၼႃႇၼႆၸိုင် မၼ်းၵေႃႈႁဵတ်းႁႂ်ႈလုၵ်ႈၼႆႉ မီးတိုဝ်ႉတၢင်းတီႈတေလႆႈႁပ်ႉသၢႆၸိူဝ်ႉၽိူဝ်ႉၼႆႉ ႁႅင်းႁဵတ်းၼႆဢေႃႈ။ ဢၼ်ၼႆႉပဵၼ်တွၼ်ႈထီႉသွင်ၼႃႇ။ မၼ်းတေမီး ဢမ်ႇၸႂ်ႈ မိူၼ်ၼင်ႇမိူဝ်ႈၵူႈပွၵ်ႈၼႆႉ ပေႃးပိူၼ်ႈတေၵႂႃႇဢုပ်ႇၵႂႃႇႁၢင်ႈၼႆ ပိူၼ်ႈတေတူၺ်းၵွၼ်ႇဝႃႈ ၵူၼ်းၵေႃႉၼႆႉ ၸွင်ႇမီးၸိူဝ်ႉသၢႆၽိူဝ်ႉၽီႁႃႉသင်ႁႃႉ ဢၼ်ဝႃႈၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈသၢႆၸိူဝ်ႉထီႉသၢမ်ၼႆႉသမ်ႉ ၶဝ်ႁွင်ႉဝႃႈ ၽိူဝ်ႉၽီဝဵတ်ႉၼႆၶႃႈဝႃႈၼႃႇ။ ၽိူဝ်ႉဝဵတ်ႉၼႆဝႃႈ ဢၼ်ၼႆႉၼႆႉ ႁမ်ႉမၼ်းမိူၼ်ၸိူင်ႉဝႃႈ ၵူၼ်းတီႈဢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၸိူင်ႉသလႃႇမေႃၽီၶဝ် တီႈပိူၼ်ႈႁပ်ႉၽိူၼ်ၶူဝ်းၽိူၼ်ႁၢင်ႈႁဵတ်းၼႆ ၵူႈၵေႃႉ ပိူၼ်ႈႁပ်ႉၽိူၼ်ၶူဝ်းႁဵတ်းမေႃၽီႁဵတ်းႁၢင်ႈႁဵတ်းၼႆၼေႃႈ။ ယဝ်ႉၵေႃႈ ပေႃးဝႃႈဢမ်ႇမေႃႁဵတ်း ဢမ်ႇၼၼ်ၵေႃႈ ႁဵတ်းဢမ်ႇၸွမ်းပိူင်မၼ်းၼႆၵေႃႈ ၶိုၼ်းႁဵတ်းတီႈတူဝ်ၵဝ်ႇၶိုၼ်းႁဵတ်းၼႆ။ ဢၼ်ၼႆႉၼႆႉ လီၵူဝ်ၼႃႇၼႆဝႃႈၼႃႇ လီၵူဝ်တႄႉတႄႉ ၵွပ်ႈပိူဝ်ႈဝႃႈ မၼ်းတေၵႂႃႇႁႃႁဵတ်းပိူၼ်ႈလူင်းၵႂႃႇတိၵ်းတိၵ်း မၼ်းဢမ်ႇလိူၵ်ႈၼႃႇၼႆၶႃႈၼေႃႈ။ မၼ်းတေၵိၼ်ဢမ်ႇလိူၵ်ႈၼႃႇၼႆဝႃႈ ပေႃးပဵၼ်ၸိူင်ႉၼႆႁမ်ႉ မိူၼ်ၼင်ႇၽိတ်း မၼ်းတေမီးၼႆႉ မေႃၽီမၢင်ၵေႃႉၼႆႉ ၶဝ်ၵေႃႈႁပ်ႉၽိူၼ်ၶူဝ်းမႃးႁေ ၶဝ်တေလႆႈတိုဝ်းၵမ်ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆၼႆ မၼ်းတေမီးၼႆႉ ၵူၺ်းၵႃႈဝႃႈ ၶဝ်တေလဵင်ႉၽီလဵင်ႉႁၢင်ႈႁဵတ်းၼႆၶႃႈၵေႃႈၼေႃႈ ႁဝ်းဝႃႈၼေႃႈ။ ယဝ်ႉၵေႃႈတေႁဵတ်းၼၼ်ႁဵတ်းၼႆ ပေႃးဝႃႈၶဝ်ဢမ်ႇႁဵတ်းၸွမ်းၼင်ႇဢၼ်တီႈလႆႈမီးၶေႃႈတူၵ်းလူင်းၵၼ်ဝႆႉႁႃႉ မီးပိူင်မီးႁၢင်ႈမၼ်းဝႆႉႁႃႉၼႆၵေႃႈ ၶိုၼ်းမႃးႁဵတ်းတီႈတူဝ်ၶဝ်ၶိုၼ်းၼႆ ဢၼ်ၼႆႉၼႆႉ ၵျၢမ်းၼႃႇၼႆဝႃႈၼႃႇ။ ၵမ်းၼႆႉ သၢႆၸိူဝ်ႉၽၼ်းထီႉသီႇသမ်ႉ ၶဝ်ႁွင်ႉဝႃႈ ၽိူဝ်ႉၽီပႃႇၼေႃႈ။ ဢၼ်ၼႆႉၼႆႉ ၵျၢမ်းပေႇၸႂ်ဝႃႈၼႃႇ ၵျၢမ်းၼႃႇ ႁၢႆႉၼႃႇၼႆၼေႃႈ။ ဢၼ်ၼႆႉႁႃႉ မၼ်းလုၵ်ႉတီႈလႂ်မႃးလႃႇၼႆ မၼ်းလုၵ်ႉမႃးတီႈၼႂ်းထိူၼ်ႇၼႂ်းပႃႇ ႁဵတ်းၸိူင်ႉၼႆ မၼ်းတေမီးတူၼ်ႈမႆႉမဵဝ်းၼိုင်ႈၼႆဝႃႈၼႃႇ။ ၵမ်းၶႃႈတေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ ၶဝ် မိူဝ်ႈၵႆႈၼႆႉ ၶႃႈၵေႃႈၵႂႃႇႁႃတူၺ်းၶေႃႈမုၼ်းၶႃႈၼေႃႈ မၼ်းပဵၼ်ဢီႈသင်ၼႆၼႆ ၶဝ်ႁွင်ႉဝႃႈ ဝၢၼ်ႈၽီပွပ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၵႂႃႇ ၼႆႉပဵၼ်ၸိူင်ႉၼႆၼႆၶႃႈၼႃႇ ၵူႈၵေႃႉ ပဵၼ်တူၼ်ႈႁဵတ်းၸိူင်ႉၼႆၼႆၼေႃႈ မၼ်းမႃးၸွမ်းၼႂ်းပႃႇၼႂ်းထိူၼ်ႇႁဵတ်းၼႆၼေႃႈ။ မိူၼ်ၼင်ႇဝႃႈ ပေႃးဝႃႈၵႂႃႇၼႂ်းပႃႇၼႂ်းထိူၼ်ႇႁဵတ်းၼႆ မၼ်းၸႂ်ႈႁႃႉ ဢဝ်ဝၢၼ်ႉဢၼ်ၼႆႉၼႃႇ ၶဝ်ႁွင်ႉဝႃႈ ဝၢၼ်ႉဢႃႇထၢၼ်ႇ ဝၢၼ်ႉၽီပွပ်ႇၼႆႉ ဢဝ်မႃးၽုၵ်ႇတီႈႁိူၼ်း ဢဝ်မႃးလဵၼ်ႈ ၸိူဝ်းၼႆႉ ဢၼ်ၼႆႉ ဢမ်ႇသင်ထုၵ်ႇ မၼ်းၵေႃႈတေၸၢင်ႈႁဵတ်းႁင်းတူဝ်ၵူၼ်းဢဝ်မႃးမၼ်းလႆႈ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ လိုၼ်းသုတ်းၵေႃႈ လႆႈၵႂႃႇယူႇၼႂ်းပႃႇၼႂ်းထိူၼ်ႇပုၼ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၵူၼ်းမိူဝ်ႈၵူႈပွၵ်ႈၶႃႈၼေႃႈ ၵူၼ်းႁႃတူဝ်သတ်းၼႂ်းထိူၼ်ႇၼႂ်းပႃႇ ၵူၼ်းႁႃၽၵ်း ၵူၼ်းလႄႇထိူၼ်ႇၶဝ်ၶႃႈၵေႃႈၼေႃႈ ၶဝ်တေႁူႉ ၶဝ်တေမီးတၢင်းႁူႉလွင်ႈၼႆႉပႃးၼႆၼေႃႈ။ ပေႃးဝႃႈၶဝ်ၵႂႃႇႁႃတူဝ်သတ်း ၵႂႃႇလႃႈတူဝ်သတ်း ၵႂႃႇၼႂ်းထိူၼ်ႇၼႂ်းပႃႇၼႆ ၶဝ်တေၾၢင်ႉတူၺ်းၶႃႈၼေႃႈဝႃႈ ပေႃးဝႃႈပိုၼ်ႉတီႈတီႈၼၼ်ႉၼၼ်ႉ ဢမ်ႇမီးတူဝ်သတ်းထၢင်ႇ ယဝ်ႉၵေႃႈ သဵင်ၼူၵ်ႉသဵင်ၼူ သဵင်ႁၢင်ႈၵေႃႈဢမ်ႇလႆႈငိၼ်းၼႆ မၼ်းပွင်ႇဝႃႈတီႈၼၼ်ႉၼၼ်ႉ မၼ်းပဵၼ်တီႈယူႇၶွင်ၽိူဝ်ႉၽီပႃႇထိူၼ်ႇႁႂ်ႈၼႆ ၶဝ်တေဢမ်ႇၶဝ်ႈၵႂႃႇၸမ်ႁႂ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉ ၶုၵ်းၸႂ်လႆႈမိူၼ်ၸိူင်ႉဝႃႈ တူၺ်းၼႂ်းၼင်ၼႂ်းၸိူင်းဢႃႈ ပီႈၼွင်ႉၶႃႈ ၸွင်ႇႁၼ်မိူၼ်ၼင်ႇ ၵူၼ်းမၢင်ၵေႃႉၼႆႉ ၶဝ်ၵႂႃႇႁွတ်ႈထိုင်ၼႂ်းပႃႇၼႂ်းထိူၼ်ႇႁေ ၶဝ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇႁေၼႆႉ ယဝ်ႉၵေႃႈမၼ်းမိူၼ်ၸိူင်ႉဝႃႈ မီးၽိူဝ်ႉၽီမႃးႁႃႁေၵေႃႈ တေၸွႆႈတေႁၢင်ႈ ၵူၺ်းၼႃႇဝႃႈ တေလႆႈဢဝ်မိူဝ်းလဵင်ႉၼႃႇ သင်သင်ၼႃႇႁေၼႆႉ မၢင်ၵေႃႉၵေႃႈဢဝ်မႃးႁေ ႁဵတ်း ပေႃးဝႃႈလဵင်ႉဢမ်ႇလႆႈသင်ဢမ်ႇလႆႈၼႆၵေႃႈ မၼ်းၵေႃႈၸၢင်ႈႁဵတ်းတီႈတူဝ်ၵဝ်ႇၶိုၼ်းႁေၼႆဝႃႈၼေႃႈ။ ၶဝ်ၵေႃႈဝႃႈမီးယူႇသီႇမဵဝ်းၼႆႁေၼႆၶႃႈ။ ဢေႃႈ ပေႃႈထဝ်ႈမႆႉၵႄႇၼႂ်းမူႇဝၢၼ်ႈၼၼ်ႉ ၶႆႈၼႄၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းၵေႃႈယူႇတီႈတၢင်းယုမ်ႇယမ်ၵူၺ်းၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၸႂ်ႉသတိဝီႇရိယ ႁေၵေႃႈ ႁပ်ႉထွမ်ႇၶႃႈၼႃႇ။ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။